ၶၢဝ်ႇ TNLA တဵၵ်းမိပ်ႇႁႂ်ႈၸုမ်း PDF ဢၼ်ၸွႆႈၶဝ်တိုၵ်းသိမ်းဢဝ်မိူင်းတႆးပွတ်းႁွင်ႇၼၼ်ႉ ထွႆဢွၵ်ႇၼႂ်းၸႄႈဝဵင်းၼွင်ၶဵဝ်။ ၸွမ်းၼင်ႇၵူၼ်းၸမ်ၸႂ် PDF လၢတ်ႈၼၼ်ႉဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တဵၵ်းမိပ်ႇႁႂ်ႈၸုမ်း PDF ဢၼ်မီးၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ၶိုၼ်းထွႆထွၼ်ဢွၵ်ႇပၼ်ဝႃႈၼႆ။ ၸုမ်းတပ်ႉလုၵ်ႉၽိုၼ်ႉ PDF တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ ၵိုတ်းတီႈၸႄႈဝဵင်းၵျွၵ်ႉမႄးၵူၺ်းသေ ၸုမ်းလုၵ်ႉၽိုၼ်ႉ PDF တၢင်ႇတီႈၼၼ်ႉတႄႉ လႆႈထွႆထွၼ်ပၼ်ၶိုၼ်းယဝ်ႉဝႃႈၼႆ။ ၽူႈၸမ်ၸႂ်ၸုမ်း PDF ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ ႁဝ်းၶႃႈလႆႈငိၼ်းဝႃႈ ၶဝ်တေႁႂ်ႈၶၢႆႉဢွၵ်ႇဝဵင်းၼွင်ၶဵဝ်လူင် ၼႂ်းၶၢဝ်းတၢင်း 3 ဝၼ်းလႄႈ ၼွင်ဢူင်းၵေႃႈ တေလႆႈၶၢႆႉဢွၵ်ႇၼႂ်းၶၢဝ်းတၢင်း 2 ဝၼ်းဝႃႈၼႆ။ တေႁႂ်ႈဢဝ်လူတ်ႉၶိူင်ႈၵႂႃႇၸွမ်းၵူၺ်းဝႃႈၼႆဢေႃႈ။ တပ်ႉၵွင်တပ်ႉၸုမ်း ၸုမ်းလုၵ်ႉၽိုၼ်ႉ PDF ၶဝ်ထွၼ်ၶၢႆႉၵႂႃႇယဝ်ႉ။ ဢိင်ၼိူဝ်ငဝ်းလၢႆးမၼ်းသေ TNLA ၼႆႉ မီးၵၢင်ၸႂ်လႅပ်ႈတေဢဝ်ဝဵင်းၼွင်ၶဵဝ် ဢၢပ်ႈပၼ်ၶိုၼ်းၶွင်ႇသီႇသိုၵ်းမၢၼ်ႈၶဝ်ၼႆသေတႃႉ ၵူၺ်းၸုမ်း PDF ဝဵင်းလိူဝ်ႇၶဝ်တႄႉ လၢတ်ႈယွၼ်းတၢင်းၸွႆႈထႅမ်ၵေႃႈ တိုၼ်းတေဢမ်ႇႁပ်ႉၸွႆႈထႅမ်သင်ဝႃႈၼႆဝႆႉ။ လႆႈႁၼ်ၶဝ်ၵႃး 10 လေႃႉ 12 လေႃႉသေ တေႃႉသူင်ႇၶူဝ်းၶွင်ၶဝ်ယူႇ။ ဝၢၼ်ႈၸိူဝ်းဢၼ်လႆႈမွပ်ႈပၼ်ၶိုၼ်းၶွင်ႇသီႇသိုၵ်းမၢၼ်ႈၵႂႃႇၼၼ်ႉတႄႉ တေပဵၼ်ဝၢၼ်ႈမႆႉပူၵ်ႇ ဝၢၼ်ႈၼွင်လႅင် သူၺ်ႇမူႉထေႃး တယတ်ႉၶဵဝ်ႇ တေႃႇထိုင်သျွၵ်ႉၶျူင်ႇ ၵၢၼ်ႇၸီး ၸိူဝ်းၼႆႉတႄႉ ပၼ်သိုၵ်းမၢၼ်ႈၶဝ်ၵႂႃႇယဝ်ႉသေ တီႈဝၢၼ်ႈၸိူဝ်းၼၼ်ႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်တီႈယူႇဝႆႉယဝ်ႉဝႃႈၼႆ။ တီႈၵၢၼ်ႇၸီးၼႆႉ မီးၽူႈၶဝ်ႈၶွင်ႇသီႇသိုၵ်းမၢၼ်ႈ ႁွတ်ႈၽႅဝ်မႃးမီးဝႆႉတီႈၼၼ်ႈလႄႈ ၸဝ်ႈၶဝ်ၶဝ်ၵေႃႈ လႆႈၶၢႆႉပႆမႃးထိုင်တီႈၼွင်ပိင်ဝႃႈၼႆ။ ၽူႈဢွၼ်ႁူဝ်ၸုမ်းလုၵ်ႉၽိုၼ်ႉ PDF ၵေႃႉၼိုင်ႈလၢတ်ႈဝႃႈ ၵူဝ်ႇၽဵဝ်ႇဢူးၼႆႉ ထုၵ်ႇတီႉၺွပ်းပဵၼ် PDF ၼွင်ၶဵဝ် ၵုမ်းၶဝ်ၶင်ဝႆႉ 2 လိူၼ်ယဝ်ႉ။ မိူဝ်ႈလဵဝ်တႄႉ ၶဝ်ပွႆႇပၼ်ၶိုၼ်းယဝ်ႉ။ မၼ်းတေယူႇၽၢႆႇတႂ်ႈ MOD ၶိုၼ်းတိုၵ်းထႅင်ႈဝႃႈၼႆ။ သင်ၸိူဝ်ႉဝႃႈ သိုၵ်း TNLA ၶဝ်ဢဝ်ဝဵင်းၼွင်ၶဵဝ် ပၼ်ၶိုၼ်းၸုမ်းၶွင်ႇသီႇသိုၵ်းမၢၼ်ႈပေႃးၼႆတႄႉ ၸုမ်းတပ်ႉလုၵ်ႉၽိုၼ်ႉ PDF လႄႈ ၵူၼ်းတူၵ်းၶွၵ်ႈၵၢၼ်မိူင်း ၽူႈႁၢပ်ႇၵၢၼ် CDM ဢိၵ်ႇတင်းၽူႈတူင်ႉၼိုင်ၵၢၼ်မိူင်းတၢင်ႇၵေႃႉ တေထူပ်းလွင်ႈယၢပ်ႇၽိုတ်ႇလွင်ႈၵႂႃႇမႃးယဝ်ႉၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ဝဵင်းၼွင်ၶဵဝ်ၼႆႉ သိုၵ်းတဢၢင်း TNLA ဢွၼ်ႁူဝ်ၸုမ်း PDF လၢႆမူႇလၢႆၸုမ်းသေ တိုၵ်းသိမ်းဢဝ်လႆႈၵႂႃႇ မိူဝ်ႈဝၼ်းထီႉ 10 လိူၼ်ၵျူႇလၢႆႇ ပီ 2024 ၼၼ်ႉသေ ႁူမ်ႈမိုဝ်းၵုမ်းၵမ်ၽွင်းငမ်းမႃးၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၶွင်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။